မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 1 လိူၼ် ပီ 2026။ တွၼ်ႈတႃႇမိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈတိူင်ႇၵၢဝ်ႇယွၼ်းသူး ဢၼ်ဝႃႈၼႆႉၶႃႈၼေႃႈ။ လွင်ႈတိူင်ႇၵၢဝ်ႇယွၼ်းသူး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၽိင်ႈထုင်းၶွင်ၸိူဝ်းႁဝ်း ႁႃးၸိူဝ်းဢၼ်ယုမ်ႇယမ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ လွင်ႈတိူင်ႇၵၢဝ်ႇယွၼ်းသူး ဢၼ်ဝႃႈၼႆႉ မၼ်းပဵၼ်ၽိင်ႈထုင်းၶွင်ၸဝ်ႈၶိူဝ်းၸိူဝ်းယုမ်ႇယမ်ၼပ်ႉထိုဝ်သႃႇသၼႃႇၽီၶဝ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၶိူဝ်းၸိူဝ်းယုမ်ႇယမ်ၼပ်ႉထိုဝ်သႃႇသၼႃႇၽီၶဝ်ၼႆႉ ၶဝ်တေႁႅၼ်းဢဝ် ဢေႃးၸႃႇဢႃႇႁႃႇရ မၢၵ်ႇမႆႉမၢၵ်ႇတွၵ်ႇ ၼမ်ႉၸဵမ်း ၼမ်ႉဝၢၼ် ၼမ်ႉႁွမ် ၼမ်ႉၵတ်း ၼမ်ႉယဵၼ် ၸိူဝ်းၼၼ်ႉသေ ၵႂႃႇလူႇၵႂႃႇသၢၵ်ႈ တီႈႁေႃၽီၶဝ် ဢမ်ႇၼၼ်ၵေႃႈ ၵႂႃႇသၢၵ်ႈတီႈႁုၼ်ႇႁၢင်ႈၽီၶဝ် ၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တိူင်ႇၵၢဝ်ႇယွၼ်းသူးၶႃႈၼေႃႈ။ တိူင်ႇၵၢဝ်ႇယွၼ်းသူးဝႃႈ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇ ယဝ်ႉၵေႃႈ ႁႂ်ႈလႆႈမီးသုၼ်ႇမီးမၢၼ် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ လွင်ႈၸိူဝ်းၼႆႉၼႆႉ မၼ်း လွင်ႈတိူင်ႇၵၢဝ်ႇၸိူင်ႉၼင်ႇၼႆၼႆႉ မၼ်းပဵၼ်ၽိင်ႈထုင်းၶွင်ၸဝ်ႈၶိူဝ်းၸိူဝ်းယုမ်ႇယမ်ၽီၶႃႈၼေႃႈ။ ၶဝ်ယုမ်ႇယမ်ဝႃႈ ၶဝ်တိူင်ႇၵၢဝ်ႇယွၼ်းသူးၸိူင်ႉႁိုဝ်ၵေႃႈ ၽီၼၼ်ႉတေၸွႆႈထႅမ်ၶဝ်ၸိူင်ႉၼၼ်ၼႆၶႃႈဝႃႈၼႃႇ။ လွင်ႈၸိူင်ႉၼင်ႇၼႆ လွင်ႈတိူင်ႇၵၢဝ်ႇယွၼ်းသူးၼႆႉ မၼ်းပဵၼ်ၽိင်ႈထုင်းၶွင်ၸဝ်ႈၶိူဝ်းယုမ်ႇယမ်ၽီၵူၺ်းၶႃႈၼေႃႈ။ ၵူၺ်းၵႃႈ ၸိူဝ်းႁဝ်းႁႃး ဢၼ်ယုမ်ႇယမ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၽြႃးပဵၼ်ၸဝ်ႈသင်ႇသွၼ်ႁႂ်ႈႁဝ်းပိုင်ႈတူဝ်ၸဝ်ႈၵဝ်ႇ ႁႂ်ႈႁဝ်းပိုင်ႈထမ်ႇမလႄႈ ပိုင်ႈတူဝ်ၸဝ်ႈၵဝ်ႇၶွင်ႁဝ်းၼႆႉၼႆၶႃႈဝႃႈ။ ဢမ်ႇထုၵ်ႇလီၵေႃႈ ပိုင်ႈဢိင် တၢင်ႇလွင်ႈတၢင်ႇပိူင် ဢၼ်ပဵၼ်လွင်ႈၽၢႆႇၼွၵ်ႈတူဝ်ႁဝ်းၼႆၶႃႈၼေႃႈ။ ဢမ်ႇထုၵ်ႇလီၵေႃႈ ပိုင်ႈဢိင်ၽီသၢင် တေႇဝတႃႇတီႈလႂ် ႁႂ်ႈမႃးၸွႆႈႁဝ်းၶႃႈၼေႃႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ႁႂ်ႈႁဝ်းပိုင်ႈထမ်ႇမၶွင်ၽြႃးပဵၼ်ၸဝ်ႈၼၼ်ႉသေလႄႈ ပိုင်ႈတူဝ်ၸဝ်ႈၵဝ်ႇၶွင်ႁဝ်းၼႆႉၼႆၶႃႈဝႃႈ။ သင်ၸိူဝ်ႉဝႃႈ ႁဝ်းႁႅၼ်းဢဝ် ဢေႃးၸႃႇဢႃႇႁႃႇရ ဢၼ်ပဵၼ်မၢၵ်ႇမႆႉမၢၵ်ႇတွၵ်ႇ ၼမ်ႉၵတ်းၼမ်ႉယဵၼ်သေ လူႇတၢၼ်း တီႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ ၼိူဝ်ၶဵင်ႇၽြႃးႁဝ်းၼၼ်ႉ လွၵ်းလၢႆးၸိူင်ႉၼႆၼႆႉ ပဵၼ်လၢႆးပူႇၸေႃႇ ဢၼ်မီးၸိုဝ်ႈဝႃႈ ဢႃႇမိသပူႇၸေႃႇ ၼႆၶႃႈဝႃႈၼႃႇ။ လွင်ႈပူႇၸေႃႇၼႆႉ မီးယူႇသွင်ပိူင် မီးဢႃႇမိသပူႇၸေႃႇ လႄႈ မီးပတိပတ်ႉပူႇၸေႃႇ မီးသွင်ပိူင်ၼႆၶႃႈၼေႃႈ။ ဢႃႇမိသပူႇၸေႃႇ ဢၼ်ဝႃႈၼႆႉသမ်ႉ ပဵၼ်လွင်ႈႁႅၼ်းဢဝ် ဢေႃးၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်း မၢၵ်ႇမႆႉမၢၵ်ႇတွၵ်ႇ ၼမ်ႉၵတ်းၼမ်ႉယဵၼ် ၼမ်ႉၸဵမ်းၼမ်ႉဝၢၼ် မွၵ်ႇမႆႉၶွင်ႁွမ် သဵင်တိင်ႇသဵင်ပတၼႃး ၸိူဝ်းၼႆႉသေ ပူႇၸေႃႇတီႈၽြႃးပဵၼ်ၸဝ်ႈ ဢမ်ႇၼၼ် ပူႇၸေႃႇတီႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ ၼႂ်းၶဵင်ႇၽြႃးႁဝ်းၸိူဝ်းၼၼ်ႉၼႆႉ လွင်ႈပူႇၸေႃႇၼႆႉ ဢမ်ႇထိုင်ၽြႃးပဵၼ်ၸဝ်ႈၼႆၶႃႈဝႃႈ။ လွၵ်းလၢႆးထီႉသွင် ပတိပတ်ႉပူႇၸေႃႇ ဢၼ်ဝႃႈၼႆႉသမ်ႉ ပဵၼ်လွၵ်းလၢႆးဢၼ်ႁဝ်းဢဝ်တူဝ်လႄႈၸႂ်ၶွင်ႁဝ်းၼႆႉ ၵျၢင်ႉၵမ်ႁဵတ်းၸွမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ တဵမ်တဵမ်ထူၼ်ႈထူၼ်ႈ ဢမ်ႇၶၢတ်ႇ ဢမ်ႇလူႉဢမ်ႇလႅဝ် ႁဵတ်းၸိူင်ႉၼၼ်ယူႇတႃႇသေႇၼႆ လွင်ႈပူႇၸေႃႇၼႆႉ ၵူၺ်းဢၼ်တေထိုင်ၽြႃးပဵၼ်ၸဝ်ႈၼႆၶႃႈၼႃႇ။ ဢၼ်ထီႉၼိုင်ႈ ဢႃႇမိသပူႇၸေႃႇၼႆႉ ဢမ်ႇထိုင်ၽြႃးပဵၼ်ၸဝ်ႈ။ ဢၼ်ထီႉသွင် ပတိပတ်ႉပူႇၸေႃႇၼႆႉ ၸင်ႇတေထိုင်ၽြႃးပဵၼ်ၸဝ်ႈၼႆၶႃႈၼႃႇ။ ၵွပ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ႁဝ်းယင်းတိုၵ်ႉႁႅၼ်းဢဝ် ဢေႃးၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်း မၢၵ်ႇမႆႉမၢၵ်ႇတွၵ်ႇ ၼမ်ႉၵတ်းၼမ်ႉယဵၼ်သေ တၢင်ႇၼိူဝ်ၶဵင်ႇၽြႃးႁဝ်းယူႇၸိူင်ႉၼၼ် ၵူႈၶမ်ႈ ၵူႈၼႂ်ၵူႈၼႂ် ဝႃႈၼႆၸိုင် လွင်ႈၼႆႉ ဢမ်ႇထိုင်ၽြႃးပဵၼ်ၸဝ်ႈလႄႈ ၵွပ်ႈၼၼ် ၵုသူဝ်ႇမၼ်းၵေႃႈ ႁဝ်းဢမ်ႇလႆႈႁပ်ႉ။ ၵွပ်ႈပိူဝ်ႈ လွင်ႈဢၼ်ႁဝ်းႁဵတ်း လူႇႁႅၼ်းတၢၼ်းၵႂႃႇၼၼ်ႉ မၼ်းဢမ်ႇမီးၽူႈႁပ်ႉလႄႈ ၵုသူဝ်ႇၵေႃႈ ဢမ်ႇၸၢင်ႈဢဝ်မႃးတီႈလႂ် ၼႆၶႃႈၼေႃႈ။ ႁဝ်းပၼ်ၽႂ်ၵေႃႈ သင်ဢမ်ႇမီးၽႂ်ႁပ်ႉၼႆ လွင်ႈၽွၼ်းလီၶွင်ၼၼ်ႉၵေႃႈ ႁဝ်းဢမ်ႇလႆႈ ၸိူင်ႉၼင်ႇၼၼ်ၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈ လွင်ႈႁႅၼ်းဢဝ် ဢေႃးၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်း တၢင်ႇၼိူဝ်ၶဵင်ႇၽြႃးပဵၼ်ၸဝ်ႈႁဝ်းၸိူဝ်းၼၼ်ႉၼႆႉ ႁဝ်းတေႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၵုသူဝ်ႇမၼ်းတႄႉ ႁဝ်းဢမ်ႇလႆႈၶႃႈၼေႃႈ။ ဢၼ်ႁဝ်းတေလႆႈၼႆႉ ၽွင်းမိူဝ်ႈႁဝ်းႁၢင်ႈႁႅၼ်းယူႇၸိူဝ်းၼၼ်ႉ ႁဝ်းမီးၸႂ်ဝူၼ်ႉထိုင်ၽြႃးပဵၼ်ၸဝ်ႈသေလႄႈ လွင်ႈဢၼ်ႁဝ်းဝူၼ်ႉထိုင်ၽြႃးပဵၼ်ၸဝ်ႈၼၼ်ႉ ႁဝ်းတေလႆႈၵုသူဝ်ႇတီႈၼၼ်ႈၵူၺ်း။ လွင်ႈဢၼ်ႁဝ်းႁႅၼ်းသေမႃးတၢင်ႇသေယဝ်ႉၵေႃႈ တိုၵ်ႉၵၢဝ်ႇယွၼ်းသူး ၸိူင်ႉၼၼ်ၼၼ်ႉ ႁဝ်းဢမ်ႇလႆႈၵုသူဝ်ႇမၼ်း။ ၽွၼ်းလီသင်ၵေႃႈ ႁဝ်းတေဢမ်ႇလႆႈၼႂ်းတီႈၼၼ်ႈၼၼ်ႉ။ ႁဝ်းတေလႆႈၽွၼ်းလီမၼ်း ၵုသူဝ်ႇမၼ်း တီႈဢၼ်ႁဝ်းဝူၼ်ႉထိုင်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ မိူဝ်ႈႁဝ်းဝူၼ်ႉထိုင်ၽြႃးပဵၼ်ၸဝ်ႈၼၼ်ႉ မၼ်းပဵၼ်ပုတ်ႉထႃႇၼုသတိ ဢၼ်ဝႃႈၶႃႈၼေႃႈ။ ႁဝ်းတေလႆႈတီႈၼၼ်ႈၵူၺ်းၼႆၶႃႈဝႃႈၼႃႇ။ ၵမ်ႈၽွင်ႈၶႃႈၼေႃႈ၊ ၵမ်ႈၽွင်ႈၼႆႉ ႁႅၼ်းဢဝ် ႁႅၼ်းၶဝ်ႈသွမ်းၽၵ်းသွမ်း မၢၵ်ႇမႆႉမၢၵ်ႇတွၵ်ႇ ယဝ်ႉၵေႃႈ သၢၵ်ႈလူႇတီႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ ၼိူဝ်ၶဵင်ႇၽြႃး ၸိူဝ်းၼၼ်ႉသေ တိုၵ်ႉၵၢဝ်ႇယွၼ်းသူးဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ႁႂ်ႈလႆႈမီးသူႇမီးမၢၼ် ၸႃႉၵႂႃႇၸိူဝ်းၼႆႉၼေႃႈ။ ၸွင်ႇၶဝ်တိုၵ်ႉၵၢဝ်ႇယွၼ်းသူးၸိူင်ႉၼၼ် ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇယူႇသေတႃႉ ၵူၺ်းၵႃႈတူဝ်ၸဝ်ႈၵဝ်ႇသမ်ႉၵႂႃႇၼိၵ်ႈၸၢၵ်ႈပိူၼ်ႈယူႇ ၼိၵ်ႈၸၢၵ်ႈသတ်း ယင်းႁႃပူႁႃပႃ ႁိးၼူၵ်ႉႁိးၵႆႇယူႇၸိူဝ်းၼႆႉၼႆႉ ႁဝ်းသမ်ႉတေလႆႈလွင်ႈလွတ်ႈၽေးလွတ်ႈလၢၼ်ႇတီႈလႂ်ၶႃႈလႃႇၼေႃႈ။ ႁဝ်းတိုၵ်ႉၵၢဝ်ႇယွၼ်းသူးဝႃႈ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇၼႆႉ ၵူၺ်းႁဝ်းသမ်ႉၵႂႃႇပၼ်ၽေးပိူၼ်ႈၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂႃႇႁႃပူႁႃပႃ ၵႂႃႇႁႃယိုဝ်းၼူၵ်ႉယိုဝ်းၵႆႇ ၸႃႉၵႂႃႇၸိူဝ်းၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈပဵၼ်ၶၢဝ်း ၸမ်ၶဝ်ႈၶၢဝ်းမႆႈၶႃႈၼေႃႈ။ ၶၢဝ်းဢီႇၵုၵ်ႉယင်းမၼ်းၵေႃႈတေပေႃႇၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶဝ်သမ်ႉတေဢွၼ်ၵႂႃႇႁႃၶုတ်းဢီႇၵုၵ်ႉ ၶုတ်းယင်းမၼ်းဢႃႈ ၸိူဝ်းၼႆႉ ယႃႉမူတ်ႉသူမ်ႈဢႃႈ ၸိူဝ်းၼႆႉၼေႃႈ။ ႁႃယိုဝ်းၼူၵ်ႉယိုဝ်းၵႆႇ ႁႃပူႁႃပႃ ၸိူဝ်းၼႆႉ ၶၢဝ်းႁႅင်ႈၼႆႉ မၼ်းႁႃငၢႆႈၶႃႈၼေႃႈ။ ၵွပ်ႈၼၼ် မၼ်းတေယၢပ်ႇၶႃႈၼေႃႈ။ မၼ်းဢမ်ႇၸႂ်ႈလၢႆးမၼ်းၶႃႈၼေႃႈ။ လၢႆးတိုၵ်ႉၵၢဝ်ႇယွၼ်းသူးႁဝ်း ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇသေ ႁဝ်းသမ်ႉၵႂႃႇႁဵတ်းၽေးတေႃႇပိူၼ်ႈၼႆၼၼ်ႉ မၼ်းၶတ်းၵၼ်တင်းၵႂၢမ်းသွၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈတိုၵ်ႉၵၢဝ်ႇယွၼ်းသူးဢၼ်ဝႃႈၼႆႉ မၼ်းၶတ်းၵၼ်တင်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၶႃႈ။ ၵွပ်ႈၸိူင်ႉၼၼ်လႄႈ ႁဝ်းဢမ်ႇထုၵ်ႇလီတိုၵ်ႉၵၢဝ်ႇယွၼ်းသူးသင်ၶႃႈ။ ႁဝ်းဢမ်ႇထုၵ်ႇလီႁႅၼ်းဢဝ်ဢေႃးၸႃႇဢႃႇႁႃႇရသေ ၵႂႃႇသၢၵ်ႈတီႈႁုၼ်ႇႁၢင်ႈၽြႃးပဵၼ်ၸဝ်ႈသေ တိုၵ်ႉၵၢဝ်ႇယွၼ်းသူးၸိူင်ႉၼႆၶႃႈၼေႃႈ။ မၼ်းၽိတ်းၶႃႈ။ ယဝ်ႉၵေႃႈ မၼ်းၶတ်းၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈတႄႉတႄႉဝႃႈဝႃႈၶႃႈၼေႃႈ။ တင်းတီႈတူဝ်ၸဝ်ႈၵဝ်ႇယွၼ်းသူး တိုၵ်ႉၵၢဝ်ႇယွၼ်းသူးယူႇဝႃႈ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇၼႆ တူဝ်ၸဝ်ႈၵဝ်ႇသမ်ႉၵႂႃႇပၼ်ၽေးပိူၼ်ႈ ၵႂႃႇႁဵတ်းၽေးတေႃႇပိူၼ်ႈၸိူင်ႉၼႆ ဢၼ်ၼႆႉမၼ်းၶတ်းၵၼ်ၶႃႈၼႃႇ။ ၵွပ်ႈၼၼ်မၼ်းၽိတ်းၶႃႈၼေႃႈ။ လွင်ႈတိုၵ်ႉၵၢဝ်ႇယွၼ်းသူးၼႆႉ ဢမ်ႇမီးၼႂ်းသႃႇသၼႃႇပုတ်ႉထၶႃႈ။ တွင်းဝႆႉလီလီၶႃႈၼေႃႈ။ လွင်ႈႁႅၼ်းဢဝ်ဢေႃးၸႃႇဢႃႇႁႃႇရသေ သၢၵ်ႈလူႇတီႈႁုၼ်ႇႁၢင်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီႁဵတ်းၶႃႈၼေႃႈ။ သင်ဝႃႈၽႂ်ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၶႃႈၵေႃႈဢမ်ႇလႆႈႁႄႉႁၢမ်ႈၽႂ်ဝႃႈ ယႃႇပေႁဵတ်းႁိုဝ် ႁဵတ်းႁိုဝ် ယႃႇပေႁဵတ်းၸိူဝ်းၼႆႉ ဢမ်ႇလႆႈႁႄႉႁၢမ်ႈၽႂ်ၶႃႈၼေႃႈ။ ၽႂ်တေႁဵတ်းၵေႃႈႁဵတ်း ၽႂ်တေဢမ်ႇႁဵတ်းၵေႃႈ ဢမ်ႇပဵၼ်သင်ၶႃႈ။ ဢၼ်ၼႆႉၶႃႈၵေႃႈ ႁဵၼ်းႁူႉဢဝ်ၼႂ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ ၼႂ်းပပ်ႉပိတၵၢတ်ႈၼၼ်ႉသေ ၶိုၼ်းမႃးသိုပ်ႇမွၵ်ႇလၢတ်ႈၼႄပၼ်ပီႈၼွင်ႉၶဝ်ၵႂႃႇၸိူင်ႉၼႆၵူၺ်းၶႃႈၼေႃႈ။ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ယွၼ်းလိုဝ်ႈမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ သင်ဝႃႈၽူႈလႂ်မီးတၢင်းႁၼ်ထိုင် ဝႃႈဢၼ်ၶႃႈလႆႈလၢတ်ႈၵႂႃႇၼႆႉ မၼ်းဢမ်ႇထုၵ်ႇဢမ်ႇမႅၼ်ႈ မၼ်းၽိတ်းၼႆၵေႃႈ ၶႅၼ်းတေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။